မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ႁွတ်ႈမႃးပီမႂ်ႇ 1385 ၼႂ်းပီမႂ်ႇ ၼင်ႇႁိုဝ်လႄႈ ပီၼႆႉႁႂ်ႈပဵၼ်ပီ မီးတၢင်းၵျေႃႇၸႂ် သိူဝ်းၸႂ် တင်းပီ ႁႂ်ႈမီးတၢင်း ၵၢမ်ႇလီ လၢပ်ႈလီ ၵုသူဝ်ႇလီ ႁႂ်ႈမီးၵျူဝ်ႇလီ ႁႂ်ႈမီးၵၢၼ်ငၢၼ်းလီ ၵၢၼ်ငိုၼ်းလီ တႃႇသေႇတင်းပီ ၼင်ႇႁိုဝ်လႄႈ တေလီလိူဝ်ၵဝ်ႇ လီတွၼ်းလိူဝ်ၵဝ်ႇ ၼႃႇ ၼင်ႇႁိုဝ်တေလီတွၼ်းတူဝ်းလိူဝ်ၵဝ်ႇၼၼ်ႉ ၶဝ်ႈပီမႂ်ႇယဝ်ႉ ႁဝ်းၵေႃႈ ၶတ်းၸႂ်ဢဝ်ႁင်းၽႂ်ႁင်းမၼ်း ဢဝ် ထူင်ငိုၼ်းမႂ်ႇ ဢၼ်မႅၼ်ႈၼၢမ်ႇၸွမ်း ဝၼ်းၽႂ်ဝၼ်းမၼ်းၶႃႈ။ ဢဝ်ပဵၼ်ထူင်ပႃးၵေႃႈလႆႈ ဢဝ်ပဵၼ်ထူင်ငိုၼ်းၵေႃႈလႆႈ ဢဝ်ပဵၼ် ဢႅပ်ႇသႂ်ႇငိုၼ်းၼႆၵေႃႈလႆႈ ၼႃႇ ဢႅပ်ႇသႂ်ႇငိုၼ်း ဢႅပ်ႇသႂ်ႇငိုၼ်းၸိူင်ႉၼႆၵၼ်ၼႃႇ ၼႆႉ ဢႅပ်ႇသႂ်ႇငိုၼ်း ယဝ်ႉၵေႃႈ ႁႂ်ႈမၼ်းမႅၼ်ႈၸွမ်း ၼၢမ်ႇၽႂ်ၼၢမ်ႇမၼ်း ႁႂ်ႈမၼ်းမႅၼ်ႈၸွမ်း ဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်း ပုၼ်ႈတႃႇၵူၼ်းၵိူတ်ႇ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ ၵူႈၵေႃႉၵူႈၵူၼ်း ႁႂ်ႈမႅၼ်ႈၸွမ်းၼၢမ်ႇၽႂ်ၼၢမ်ႇမၼ်းၼၼ်ႉ။ မိူဝ်ႈၼႆႉ သြႃႇမိူင်းလီ တေမႃးလၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ႁႂ်ႈသူၸဝ်ႈမီးငိုၼ်းၼမ်ၼမ် ႁႂ်ႈသူၸဝ်ႈပဵၼ်ၵူၼ်းၵၢမ်ႇလီ ႁႂ်ႈသူၸဝ်ႈပဵၼ်ၵူၼ်းလၢပ်ႈလီ ႁႂ်ႈသူၸဝ်ႈပဵၼ်ၵူၼ်းၵျူဝ်ႇလီ မီးၼႃႈၵၢၼ်လီ ႁႂ်ႈသူၸဝ်ႈလႆႈငိုၼ်းလီ မီးငိုၼ်းၼမ် တႃႇသေႇတင်းပီ ၵူႈၶိင်ႇၵူႈယၢမ်း ၵူႈဝၼ်းၵူႈလိူၼ် ထွမ်ႇတူၺ်းၸွမ်းၵၼ်ၶႃႈ ဝႃႈ ဝၼ်းလႂ် တေလူဝ်ႇၸႂ်ႉထူင်ပႃး သီၸိူင်ႉႁိုဝ် ႁႂ်ႈမီးငိုၼ်းၼမ်ၼႂ်းပီၼႆႉ။ ပီၼႆႉ ႁႂ်ႈပဵၼ်ၵူၼ်းမီးငိုၼ်းၼမ် လႆႈငိုၼ်းငိုၼ်းၼမ် လႆႈၶမ်းၼမ်ၼမ် ႁႂ်ႈမီးငိုၼ်းၼမ် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၸႂ်ႉၸၢႆႇဢမ်ႇသဵင်ႈ ႁႂ်ႈလႆႈသိုဝ်ႉၶမ်းၼမ်ၼမ် ႁႂ်ႈမီးၵၢၼ်ငၢၼ်းလီ ႁႂ်ႈမီးတၢင်းႁၵ်ႉလီ ႁႂ်ႈမီးမဵတ်ႉတႃႇလီ ႁႂ်ႈမီးၵူၼ်းၸွႆႈထႅမ်ၼမ်ၼမ် ႁႂ်ႈမီးၵူၼ်းၵမ်ႉထႅမ်ၼမ်ၼမ် ႁႂ်ႈမီးၵူၼ်းပၼ်ဢဵၼ်ပၼ်ႁႅင်းၼမ်ၼမ်။ မိူဝ်ႈၼႆႉ တေဢဝ်လွင်ႈထူင်ငိုၼ်း ၼႃႇ ထူင်ငိုၼ်းမႃးလၢတ်ႈပၼ်။ ထူင်ငိုၼ်းၸိူင်ႉႁိုဝ် တေႁႂ်ႈမီးငိုၼ်းၼမ်ၼမ် ၼႃႇ မီးၵၢၼ်ငၢၼ်းလီ မီးၵၢၼ်ငၢၼ်းလီ မီးလၢႆးလႆႈလီ ၵဵပ်းငိုၼ်းၵေႃႈလႆႈၼမ် ၸူႉငိုၼ်းႁွမ်ငိုၼ်းၵေႃႈလႆႈၼမ် ၵၢၼ်ငၢၼ်းၵေႃႈလီ မီးၵၢၼ်ႁဵတ်းတႃႇသေႇ လႆႈႁဵတ်းၵၢၼ် ၼႃႈၵၢၼ်ၵေႃႈလီ ငိုၼ်းၵေႃႈလႆႈလီ။ မႃး ႁဝ်းထွမ်ႇၸွမ်းၵၼ်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ထွမ်ႇတူၺ်း ၼႂ်းၽိုၼ်ပေႇၽိုၼ်ၵျၢမ်း ၶဝ်လၢတ်ႈဝႆႉၸိူင်ႉႁိုဝ်ၶႃႈဢေႃႈ။ မိူဝ်ႈမိုၼ်ႉသိုၼ်းၵွၼ်ႇ ပိူၼ်ႈႁဵတ်းၸိူင်ႉႁိုဝ်မႃးလႃႇ ၼႃႇ။ မိူဝ်ႈလဵဝ် ႁဝ်းၶႃႈပဵၼ်ၵူၼ်းၵၢပ်ႈတေႃႈလဵဝ် ႁႂ်ႈပေႃးမီးငိုၼ်းၶမ်းၼမ်ၼမ် ႁဝ်းလူဝ်ႇလႆႈသွင်ႇသီၸိူင်ႉႁိုဝ်လႄႈ ႁႂ်ႈမၼ်းမႅၼ်ႈၸွမ်းဝၼ်းၵိူတ်ႇႁဝ်းၶႃႈလႃႇ။ ႁဝ်းၶႃႈမႃးတူၺ်းၼေႃႈ လမ်ႇလွင်ႈ ၵူၼ်းၼိုင်ႈၵေႃႉ ၼႃႇ ၵူၼ်းၼိုင်ႈၵေႃႉ ဝၼ်းၽႂ်ဝၼ်းမၼ်း ဢၼ်တီႈပိူၼ်ႈႁၢမ်ႈၸႂ်ႉ မီးယူႇၼိုင်ႈသီၶႃႈၼႃႇ။ ၵူၼ်းၼိုင်ႈၵေႃႉၼႆႉ ဢၼ်တီႈဝႃႈႁၢမ်ႈၸႂ်ႉ မီးၼိုင်ႈသီၶႃႈ။ တႃႇၼိုင်ႈသီၼႆႉ ပိူၼ်ႈဢမ်ႇပၼ်ၸႂ်ႉ မီးၵူႈၵေႃႉၶႃႈ။ ဝၼ်းၽႂ်ဝၼ်းမၼ်း မၢင်ၵေႃႉၵေႃႈ ဢမ်ႇပၼ်ၸႂ်ႉသီလႅင်၊ မၢင်ၵေႃႉၵေႃႈ ဢမ်ႇပၼ်ၸႂ်ႉသီၽႃႉ၊ မၢင်ၵေႃႉၵေႃႈ ဢမ်ႇပၼ်ၸႂ်ႉသီၶၢဝ်၊ မၢင်ၵေႃႉၵေႃႈ ဢမ်ႇပၼ်ၸႂ်ႉသီၶွင်ႇ၊ မၢင်ၵေႃႉၵေႃႈ ဢမ်ႇပၼ်ၸႂ်ႉသီၵမ်ႇ၊ မၢင်ၵေႃႉၵေႃႈ ဢမ်ႇပၼ်ၸႂ်ႉသီလမ်၊ မၢင်ၵေႃႉၵေႃႈ ဢမ်ႇပၼ်ၸႂ်ႉသီၶဵဝ်။ ဢၼ်ၼႆႉ ပိူၼ်ႈဢမ်ႇပၼ်ၸႂ်ႉ။ ပေႃးၸႂ်ႉ မၼ်းတေပဵၼ်သင်ၼႆ ပေႃးၸႂ်ႉ မၼ်းတေပဵၼ် လွင်ႈဢမ်ႇလီ မိူၼ်ၼင်ႇဝႃႈ ပိူၼ်ႈသႄႉပိူၼ်ႈၼႄး ၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ပိူၼ်ႈသႄႉပိူၼ်ႈၼႄး၊ ဢမ်ႇလႆႈႁဵတ်းၵေႃႈ ပိူၼ်ႈဝႃႈႁဝ်းႁဵတ်း၊ ဢမ်ႇလႆႈလႃႇၵေႃႈ ပိူၼ်ႈဝႃႈႁဝ်းလႃႇ၊ ဢမ်ႇလႆႈလၵ်ႉၵေႃႈ ပိူၼ်ႈဝႃႈႁဝ်းလၵ်ႉ၊ ဢမ်ႇလႆႈဢဝ်ၵေႃႈ ပိူၼ်ႈဝႃႈႁဝ်းဢဝ်၊ ဢမ်ႇလႆႈၵိၼ်ၵေႃႈ ပိူၼ်ႈဝႃႈႁဝ်းၵိၼ်၊ ဢမ်ႇလႆႈလၢတ်ႈၵေႃႈ ပိူၼ်ႈဝႃႈႁဝ်းလၢတ်ႈ။ ပေႃးၵႂႃႇၸႂ်ႉၺႃး ဢၼ်တီႈသီဢၼ်ႁၢမ်ႈၸႂ်ႉၼၼ်ႉ ၵူၼ်းသႄႉၵူၼ်းၼႄး မီးၵူႈတီႈ မီးၵူႈၽၢႆႇၵူႈတၢင်း။ ၵႂႃႇတၢင်းလႂ်ၵေႃႈ ပိူၼ်ႈသႄႉပိူၼ်ႈၼႄး၊ ၵႂႃႇတၢင်းလႂ်ၵေႃႈ ပိူၼ်ႈဢမ်ႇၶႂ်ႈႁဵတ်းၵေႃႉ၊ ၵႂႃႇလႂ်ၵေႃႈ ပိူၼ်ႈဢမ်ႇၶႂ်ႈႁၼ်ၼႃႈ၊ ၵႂႃႇလႂ် ပိူၼ်ႈဢမ်ႇၶႂ်ႈဢုပ်ႇ။ ဢေႃႈ ဢၼ်ၼႆႉ ႁဝ်းၸႂ်ႉသီမၼ်းပႆႇမႅၼ်ႈ။ ၵမ်းၼႆႉ ပေႃးႁဝ်းၸႂ်ႉသီမၼ်းမႅၼ်ႈပႃးၼႆ ၵႂႃႇတၢင်းလႂ်ၵေႃႈ မီးၵူၼ်းပႂ်ႉႁပ်ႉ ႁပ်ႉႁူမ်ၸူမ်းတွၼ်ႈ၊ မီးၵူၼ်းပႂ်ႉႁပ်ႉ 30၊ 50 ပႂ်ႉတၢင်းၼႃႈ၊ 60 ပႂ်ႉပႃႈၼႃႈ၊ 50 ပႂ်ႉပႃႈလင် ပႂ်ႉႁပ်ႉတွၼ်ႈ၊ 600 ပႂ်ႉတၢင်းၼႃႈ၊ 500 မႃးၸွမ်းတၢင်းလင်။ ၵႂႃႇတၢင်းလႂ်ၵေႃႈ မီးမဵတ်ႉတႃႇလီ၊ ၽီႁၼ်ၽီႁၵ်ႉ ၵူၼ်းႁၼ်ၵူၼ်းႁၵ်ႉ။ ၵူၼ်းဢၼ်ႁဵတ်းမႅၼ်ႈမဵဝ်းမၼ်းၵေႃႈ မဵတ်ႉတႃႇလီ ဢၸုၼ်းလီ၊ ပေႃးယိၼ်းၸိုဝ်ႈသဵင် သမ်ႉပေႃးၶႂ်ႈလၢတ်ႈတေႃႇ၊ ပေႃးႁၼ်ၼႃႈ သမ်ႉပေႃးၶႂ်ႈပဵၼ်တႆးၵေႃႉၼႃႇ။ ဢၼ်ၼႆႉ မိူဝ်ႈၼႆႉ ထွမ်ႇၸၢမ်းတူၺ်းဝႃႈ တေၸႂ်ႉသီၸိူင်ႉႁိုဝ် ႁႂ်ႈမႃးထွၵ်ႈ မႃးၵမ်ႉ မႃးၸွႆႈႁဝ်း ႁႂ်ႈႁဝ်းမီးလၢပ်ႈလီ ၵၢၼ်ငၢၼ်းလီၼေႃႈ။ ဝၼ်းဢႃးတိတ်ႉ ၸႂ်ႉသီၶဵဝ် ၵၢၼ်ငၢၼ်းလီ၊ ၸႂ်ႉသီၵမ်ႇ သီလမ် သီၶွင်ႇ မီးၵူၼ်းႁၵ်ႉ မီးၵူၼ်းၸွႆႈထႅမ် မီးငိုၼ်း လႆႈငိုၼ်းငၢႆႈ။ ၵူၼ်းဝၼ်းဢႃးတိတ်ႉ ႁၢမ်ႈၸႂ်ႉသီသွမ်ႇ၊ ၵူၼ်းဝၼ်းဢႃးတိတ်ႉ ႁၢမ်ႈၸႂ်ႉသီသွမ်ႇ။ ၵူၼ်းၵိူတ်ႇဝၼ်းၸၼ် ၸႂ်ႉသီၵမ်ႇ ၵၢၼ်ငၢၼ်းလီ ၵၢၼ်ငိုၼ်းလီ၊ ၸႂ်ႉသီလိူင် ၵူၼ်းၸွႆႈထႅမ်ၼမ် ၵူၼ်းႁၵ်ႉၼမ်။ ၵူၼ်းဝၼ်းၸၼ် ႁၢမ်ႈၸႂ်ႉသီလႅင်။ ၵူၼ်းဝၼ်းဢင်းၵၢၼ်း လူဝ်ႇၸႂ်ႉသီလႅင် သီၵမ်ႇ သီသွမ်ႇ ၵၢၼ်ငိုၼ်းလီ ၵၢၼ်ငၢၼ်းလီ၊ သီလမ် သီလိူင် မီးၵူၼ်းၸွႆႈထႅမ်။ ၵူၼ်းဝၼ်းဢင်းၵၢၼ်း ႁၢမ်ႈၸႂ်ႉသီၶၢဝ်။ ၵူၼ်းဝၼ်းပုတ်ႉ လူဝ်ႇလႆႈၸႂ်ႉသီလိူင် ၵၢၼ်ငၢၼ်းလီ ၵၢၼ်ငိုၼ်းလီ။ ၵူၼ်းဝၼ်းပုတ်ႉ ၸႂ်ႉသီၶဵဝ် သီၶၢဝ် သီၽႃႉ သီလိူင် မီးၵူၼ်းၸွႆႈထႅမ် မီးၵူၼ်းၵမ်ႉထႅမ်ပၼ်ႁႅင်းၼမ်။ ၵူၼ်းဝၼ်းပုတ်ႉ ႁၢမ်ႈၸႂ်ႉသီၶွင်ႇ။ ၵူၼ်းဝၼ်းပုတ်ႉ ႁၢမ်ႈၸႂ်ႉသီၶွင်ႇ။ ၵမ်းၼႆႉ ၵူၼ်းဝၼ်းၽတ်း ၵူၼ်းဝၼ်းၽတ်းၼႆႉ ႁႂ်ႈၸႂ်ႉသီလိူင် သီလမ် သီသွမ်ႇ ၵၢၼ်ငၢၼ်းလီ ၵၢၼ်ငိုၼ်းလီ။ ၵူၼ်းဝၼ်းၽတ်း ပေႃးၸႂ်ႉသီလႅင် သီၶဵဝ် သီၶၢဝ် သီလိူင် မီးၵူၼ်းၸွႆႈထႅမ်ၼမ် မီးၵူၼ်းပၼ်ႁႅင်းၼမ်။ ၵူၼ်းဝၼ်းၽတ်း ႁၢမ်ႈၸႂ်ႉသီၵမ်ႇ။ ၵမ်းၼႆႉ ထိုင်ၵူၼ်းဝၼ်းသုၵ်း။ ၵူၼ်းဝၼ်းသုၵ်း ၸႂ်ႉသီၽႃႉ သီသူမ်ႈ ၵၢၼ်ငိုၼ်းလီ ၵၢၼ်ငၢၼ်းလီ။ ၵူၼ်းဝၼ်းသုၵ်း ၸႂ်ႉသီၵႃႇၽီႇ မီးၵူၼ်းၸွႆႈထႅမ် မီးၵူၼ်းႁၵ်ႉၼမ် မီးၵူၼ်းပၼ်ႁႅင်းၼမ်။ ၵူၼ်းဝၼ်းသုၵ်း ႁၢမ်ႈၸႂ်ႉသီလမ်။ ယႃႇပေၸႂ်ႉသီလမ် သီလမ်လႃးလႃးၼႃႇ။ ပေႃးၸႂ်ႉသီလမ်ၼႆ ယွၵ်းယွႆး လူႉလႅဝ် ၵူၼ်ႇပင်း တင်းမူတ်းၶႃႈ။ ၵူၼ်းဝၼ်းသဝ် ၵူၼ်းဝၼ်းသဝ် ၸႂ်ႉသီၵႃႇၽီႇ ၵၢၼ်ငိုၼ်းလီ ၵၢၼ်ငၢၼ်းလီ။ ၵူၼ်းဝၼ်းသဝ် ၸႂ်ႉသီၽႃႉ သီသူမ်ႈ သီလိူင် သီလႅင် မီးၵူၼ်းၸွႆႈထႅမ် မီးၵူၼ်းပၼ်ႁႅင်းၼမ်။ ၵူၼ်းဝၼ်းသဝ် ႁၢမ်ႈၸႂ်ႉသီၶဵဝ်။ ဢၼ်ၼႆႉ ပုၼ်ႈတႃႇ ႁႂ်ႈမီးငိုၼ်းမီးၶမ်းၼမ်ၼမ် ၸွႆႈၵၢၼ်ငိုၼ်းၵၢၼ်ငၢၼ်း။ ဢၼ်ႁဝ်းဝႃႈ ႁၢမ်ႈၸႂ်ႉ ဢၼ်ဝႃႈၼၼ်ႉ တေဢမ်ႇလႆႈၸႂ်ႉၶႃႈ။ ပေႃးၸႂ်ႉၼႆ ဢမ်ႇလီ။ ၵူၼ်းဝၼ်းတိတ်ႉ ႁၢမ်ႈၸႂ်ႉသီသူမ်ႈ၊ ၵူၼ်းဝၼ်းၸၼ် ႁၢမ်ႈၸႂ်ႉသီလိူင်၊ ၵူၼ်းဝၼ်းဢင်းၵၢၼ်း ႁၢမ်ႈၸႂ်ႉသီၶၢဝ်၊ ၵူၼ်းဝၼ်းပုတ်ႉ ႁၢမ်ႈၸႂ်ႉသီၶွင်ႇ၊ ၵူၼ်းဝၼ်းၽတ်း ႁၢမ်ႈၸႂ်ႉသီၵမ်ႇ၊ ၵူၼ်းဝၼ်းသုၵ်း ႁၢမ်ႈၸႂ်ႉသီလမ်၊ ၵူၼ်းဝၼ်းသဝ် ႁၢမ်ႈၸႂ်ႉသီၶဵဝ်။ ဢၼ်ၼႆႉပဵၼ်ၶေႃႈႁၢမ်ႈ တီႈၼႂ်းၽိုၼ်ပေႇၽိုၼ်ၵျၢမ်း။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈမီးထူင်ငိုၼ်း ထူင်ပႃး ဢမ်ႇၼၼ်ၵေႃႈ သိူဝ်ႈဢၼ်ႁဝ်းၼုင်ႈၼႃႇ၊ သိူဝ်ႈဢၼ်ႁဝ်းၼုင်ႈ သိူဝ်ႈၼႆႉ ႁဝ်းၵေႃႈသိုဝ်ႉႁႂ်ႈမၼ်းမႅၼ်ႈ ဢၼ်တီႈၵၢၼ်ငၢၼ်းလီ ၵၢၼ်ငိုၼ်းလီ ဢၼ်တီႈပိူၼ်ႈၸွႆႈထႅမ် ပိူၼ်ႈၵမ်ႉထႅမ် ပိူၼ်ႈပၼ်ႁႅင်းၼမ်ၼၼ်ႉ ၼုင်ႈ သိုဝ်ႉၸိူင်ႉၼႆၼုင်ႈ။ ပေႃးဝႃႈ ၼုင်ႈမႅၼ်ႈမဵဝ်းမၼ်းပၼ်ၼႆၵေႃႈ ပေႃးပိူၼ်ႈယိၼ်းၸိုဝ်ႈႁဝ်း ပိူၼ်ႈၵေႃႈၶႂ်ႈလၢတ်ႈတေႃႇႁဝ်း၊ ပေႃးပိူၼ်ႈယိၼ်းၸိုဝ်ႈႁဝ်း ပိူၼ်ႈၵေႃႈၶႂ်ႈႁဵတ်းၵေႃႉႁဝ်း၊ ပေႃးပိူၼ်ႈႁၼ်ၼႃႈႁဝ်း ပိူၼ်ႈၵေႃႈၶႂ်ႈပဵၼ်တႆးၵေႃႉႁဝ်း ၶႂ်ႈယူႇၸမ်ႁဝ်းၼႃႇ။ ၵမ်းၼႆႉ သီ သိူဝ်ႈၽႃႈ သိူဝ်ႈၶူဝ်း မၢၵ်ႇႁူဝ် ထူင်ပႃး သီသိူဝ်ႈၶူဝ်း ဢၼ်သွင်ႇၸပ်းတူဝ်ၼႆႉ လုင်းသြႃႇတၢင်ႇလၢတ်ႈၼႄပၼ် ယဝ်ႉယဝ်ႉ သေၶႃႈ လီငၢမ်းၵႂႃႇယဝ်ႉယဝ်ႉ။ ၼင်ႇႁိုဝ်လႄႈ ပေႃႈမႄႈပီႈၼွင်ႉၶဝ် တေမီးငိုၼ်းၼမ် ၶႃႈၵေႃႈတေယွၼ်းပၼ်ထႅင်ႈ ၶူဝ်းသွင်ႇလီထႅင်ႈ ၶူဝ်းသွင်ႇၵၢပ်ႈပၢၼ်မိူဝ်ႈလဵဝ်ၼႆႉ မီးၵူႈၵေႃႉ မီးၵူႈၵေႃႉ။ ၵူၺ်းၵႃႈ ႁႂ်ႈသူထွမ်ႇလုင်းသြႃႇသေလႄႈ ႁဵတ်းၸွမ်း သူၸဝ်ႈတေၵျႃႉလိူဝ်ၵဝ်ႇ လီယဝ်ႉလီထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ။ တူဝ်ၼပ်ႉ ဢၼ်မီးၼႂ်းမၢႆၽူင်းသူၸဝ်ႈၼၼ်ႉ ပေႃးၽႂ်မီး 15 15 51 ပေႃးၼႆ မီးၵူၼ်းၸွႆႈထႅမ် မီးၵူၼ်းပၼ်ႁႅင်းၼမ်။ မၢႆၽူင်းသူၸဝ်ႈ ပေႃးမီး 24 42 တၢင်းႁၵ်ႉလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တူဝ်ယဵၼ်ငႄႈ ၸႂ်ယဵၼ်ငႄႈ။ မၢႆၽူင်းသူၸဝ်ႈၼႆႉ ပေႃးဝႃႈမီး 36 63 ပေႃးၼႆၸိုင် ဢၵျူဝ်းမၼ်းတေလႆႈ တၢင်းႁၵ်ႉလီ မဵတ်ႉတႃႇလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ။ ၼႂ်းမၢႆၽူင်းသူၸဝ်ႈၼႆႉ ပေႃးၽႂ်မီး 78 87 ပေႃးၼႆ ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းမီးငိုၼ်းတႄႉတႄႉဝႃႈဝႃႈ မီးငိုၼ်းယႂ်ႇ မီးငိုၼ်းၼမ်တႄႉတႄႉ 78 87။ ၼႂ်းမၢႆၽူင်းသူၸဝ်ႈၼႆႉ ပေႃးဝႃႈ ၶတ်းၸႂ် ႁႂ်ႈၶႃႈၼႆႉ ပဵၼ်သထေးၵမ်းလဵဝ်။ ႁႂ်ႈၶႃႈၼႆႉ ပေႃးၶႃႈၶတ်းၸႂ်ၼႆႉ ႁႂ်ႈဢွင်ႇ ႁႂ်ႈလႆႈပဵၼ်သထေးဝႆးဝႆး၊ ႁႂ်ႈၶႃႈၼႆႉ ပဵၼ်သထေး ပဵၼ်ၵူၼ်းမီးဝႆးဝႆး ပေႃးၼႆ။ ဢၼ်ၼၼ်ႉသမ်ႉ ၼႂ်းမၢႆၽူင်းသူၸဝ်ႈ လူဝ်ႇလႆႈမီး 633 ၼႃႇ၊ လူဝ်ႇလႆႈမီး 633။ ၵမ်းၼႆႉ သင်ဝႃႈသူၸဝ်ႈ ၶႂ်ႈလူဝ်ႇမဵတ်ႉတႃႇလီ ၵႂႃႇတၢင်းလႂ်ၵေႃႈ ႁႂ်ႈမဵတ်ႉတႃႇ၊ ၽႂ်လႂ်ႁၼ်ၵေႃႈ ႁႂ်ႈမဵတ်ႉတႃႇ၊ ႁႂ်ႈပိူၼ်ႈႁၵ်ႉၶႃႈ၊ ႁႂ်ႈပိူၼ်ႈလၢတ်ႈသင်ၵေႃႈ ႁႂ်ႈပဵၼ်မဵတ်ႉတႃႇဢၸုၼ်း ပေႃးၼႆ။ ၼႂ်းမၢႆၽူင်းသူၸဝ်ႈၼႆႉ လူဝ်ႇလႆႈမီး 6324၊ 6324၊ 6324။ ပေႃးၸိူင်ႉၼၼ် 4236 ၶႂ်ႈၼႆၵေႃႈလႆႈ။ ပေႃးၸိူင်ႉၼၼ် မိူဝ်ႈႁဝ်းလႆႈႁူႉယဝ်ႉၼႆၵေႃႈ ႁဝ်းၵေႃႈလူဝ်ႇၶတ်းၸႂ် လိူၵ်ႈႁႃဢၼ်တေမႃးၸွႆႈႁဝ်းလႆႈ။ ၼႂ်းလေႃးၵၼႆႉ မၼ်းမီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး မီးသီႇထၢတ်ႈ။ ၵူၼ်းၵေႃႉလႂ်လႄႈ ႁဵတ်းၸွမ်းၼႆတႄႉ ဢမ်ႇတုၵ်ႉၶ ဢမ်ႇႁိူဝ်ႉဢမ်ႇယၢပ်ႇ၊ ၵူၺ်းၵႃႈ မီးငိုၼ်းငၢႆႈ ႁႃငိုၼ်းလႆႈငၢႆႈ မီးငိုၼ်းၼမ်လိူဝ်ပိူၼ်ႈ။ မၢႆၽူင်းၼႆႉ ပေႃးမီး 45 54 ပေႃးၼႆၵေႃႈ လီႁၵ်ႉ ပဵၼ်ၵူၼ်းမီးတၢင်းႁူႉ ဢမ်ႇပေႉၵိၼ်ၽႂ်။ ပေႃးမၢႆၽူင်းမီးတူဝ် 55 ပေႃးၼႆၸိုင် ပဵၼ်ၵူၼ်းၸႂ်လီ ႁဵတ်းသင်ၵေႃႈ မီးၸီးၵၢၼ်း မီးပၵ်းပိူင်။ ပေႃးၼႂ်းမၢႆၽူင်းၼႆႉမီး 56 65 ပေႃးၼႆ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ မေႃႁဵတ်းၵေႃႉပိူၼ်ႈ မေႃၶဝ်ႈဢွၵ်ႇပိူၼ်ႈ မေႃသူၼ်းတုမ်ပိူၼ်ႈ မေႃလၢတ်ႈတေႃႇပိူၼ်ႈ မေႃၵပ်းသိုပ်ႇပိူၼ်ႈ မေႃၵႃႉမေႃၶၢႆ မေႃႁႃငိုၼ်း မေႃႁႃၶမ်း မေႃႁဵတ်းမေႃသၢင်ႈ မေႃၶိုင်မေႃပွင် လွင်ႈၶိုၼ်ႈယႂ်ႇမႂ်ႇသုင် ၶႅမ်ႉတႄႉတႄႉ 56 65။ ၵမ်းၼႆႉ ပေႃးၽႂ်မီးတူဝ်ၼပ်ႉ 46 64 ယူႇၼႂ်းမၢႆၽူင်းပေႃးၼႆ ၵူၼ်းၵႂႃႇၵူၼ်းမႃး ပဵၼ်သဵၼ်ႈပဵၼ်သၢႆ ႁူဝ်ၶေႃႈလႆ ပေႃးဢမ်ႇႁႅင်ႈသေပွၵ်ႈ ၵူၼ်းမႃးၸႂ်းႁိူၼ်းၼႆႉ ၵူၼ်းမႃးလႄႇ ၵူၼ်းမႃးၸႂ်း ၸိူင်ႉၵႂႃႇၸိူင်ႉမႃး ႁူဝ်ၶေႃႈလႆႁဝ်း ပေႃးဢမ်ႇႁႅင်ႈသေပွၵ်ႈ။ ၵွပ်ႈပိူဝ်ႈဝႃႈ ပေႃးၽႂ်မီး 46 64 ၼႆႉ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ပေႃးၽႂ်မီးတၢင်းတုၵ်ႉၶ ပေႃးၽႂ်မီးလွင်ႈၵပ်ႉဢူၵ်းၵပ်ႉၸႂ် ဝူၼ်ႉသင်ၵေႃႈဢမ်ႇပွင်ႇ ၸဵၼ်းၸႃးသင်ၵေႃႈဢမ်ႇပွင်ႇ ပေႃးၽႂ်မီးတၢင်းမႆႈ ၵႂႃႇယွၼ်းတၢင်းၸွႆႈထႅမ် ၵူၼ်းဢၼ်မီးတူဝ်ၼပ်ႉ 46 64 ၼႆႉ ၶဝ်ၸီႉၼႄသဵၼ်ႈတၢင်း ၵူၼ်းဢၼ်လႆႈထွမ်ႇလႆႈယိၼ်းၼႆႉ သမ်ႉပေႃးယုမ်ႉလူင်မိူဝ်းႁိူၼ်းၵႂႃႇ။ ၵႃႈပဵၼ်တၢင်းမႆႈၼႆႉ ႁၢႆလၢႆၵႂႃႇမူတ်း။ မီးတၢင်းၵျေႃႇၸႂ်သိူဝ်းၸႂ်သေလႄႈ လႆႈၶေႃႈၵႂၢမ်း ၶေႃႈတွပ်ႇ ၶေႃႈၵႂၢမ်းဢၼ်ၼႄႉၼမ်း တၢင်းတီႈလီသေလႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်လႂ်မီးတူဝ်ၼပ်ႉ 46 64 ၼႆဝႃႈ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆၶႃႈ။ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ၵမ်းၼႆႉ ပေႃးပဵၼ်ၵူၼ်းၸၢႆး ပေႃးပဵၼ်ၵူၼ်းၸၢႆးၸႅတ်ႈၸႅတ်ႈ ပေႃးပဵၼ်ၵူၼ်းၸၢႆးၸႅတ်ႈမၢၼ်ႇၼႃႇ ၵူၼ်းၸၢႆးၸႅတ်ႈၸႅတ်ႈမၢၼ်ႇမၢၼ်ႇ ပေႃးၼႆတႄႉ တူဝ်ၼပ်ႉၼႆႉ လူဝ်ႇလႆႈမီး 19 91။ ဢၼ်ၼႆႉၼႆႉ ပဵၼ်ၵေႃႉၸၢႆးတီႈ ၶတ်းၸႂ်ႁႃတၢင်းႁူႉ ပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ မီးသၢႆလႅင်း မိူၼ်ၼင်ႇတႃဝၼ်း။ ၵူၼ်းၵေႃႉလႂ်ဢမ်ႇႁူႉၸၵ်းတႃဝၼ်း ဢမ်ႇမီးသေၵေႃႉ။ ၵူၼ်းၼႆႉႁူႉၸၵ်းတႃဝၼ်းၵူႈၵေႃႉ။ ၵွပ်ႈပိူဝ်ႈဝႃႈ တႃဝၼ်းၼႆႉ ပၼ်သၢႆလႅင်း ၼႂ်းလုမ်ႈၾႃႉ။ ၵႃႈပဵၼ်ၵူၼ်းၵေႃႈယဝ်ႉ သတ်းၵေႃႈယဝ်ႉ တူၼ်ႈမႆႉတူၼ်ႈယိူဝ်ႈၵေႃႈယဝ်ႉ လႆႈႁပ်ႉသၢႆလႅင်းတီႈတႃဝၼ်းသေလႄႈ ႁူႉၸၵ်းတႃဝၼ်း။ ပေႃးဝႃႈ ၵူၼ်းႁဝ်းယူႇၼႂ်းမိူင်းလေႃးၵ ပေႃးၽႂ်ၶႂ်ႈၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းၼမ် ၵူၼ်းႁူႉၸၵ်းငၢႆႈ ပေႃးၽႂ်ၶႂ်ႈပဵၼ်ၵူၼ်းၵျႃႉ ၵူၼ်းတႄႉၵူၼ်းဝႃႈ ပိူၼ်ႈၼႆၵေႃႈ တူဝ်ၼပ်ႉႁႂ်ႈမီး 19 ဢမ်ႇၼၼ်ၵေႃႈ 91။ ၵူၼ်းႁူႉၸၵ်းၼမ်လူၼ်ႉလိူဝ်။ ၵမ်းၼႆႉသမ်ႉ တူဝ်ၼပ်ႉဢၼ်ၸိုဝ်ႈသဵင်လင် ၼႂ်းမိူင်း ၼႂ်းလုမ်ႈၾႃႉယၢမ်းလဵဝ် ၵွပ်ႈပိူဝ်ႈဝႃႈ ပိူၼ်ႈၸႂ်ႉၽူင်းၼႆႉ ပိူၼ်ႈၸႂ်ႉၵူႈမိူင်း။ ၵူၼ်းဢၼ်ၸႂ်ႉၼမ်ၼႃႇၼႆႉ မိူင်းၼိုင်ႈလႄႈမိူင်းၼိုင်ႈ တေဢမ်ႇမိူၼ်ၵၼ် ဢမ်ႇမိူၼ်ၵၼ်။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈဢမ်ႇမိူၼ်ၵၼ်။ ပေႃးႁဝ်းလၢတ်ႈဢၼ် ဢၵျၢင်ႉၼႆႉၵေႃႈ မၼ်းဢမ်ႇမိူၼ်ၵၼ်ၼႃႇ ဢၵျၢင်ႉၼႆႉ။ ပေႃးႁဝ်းတူၺ်းဢၼ်တီႈၸမ်ႁဝ်းလိူဝ်ပိူၼ်ႈၼႃႇ ႁဝ်းတူၺ်းဢၼ်ၸမ်ႁဝ်းလိူဝ်ပိူၼ်ႈ ပေႃးပိူၼ်ႈႁဵတ်းပီမႂ်ႇၼႆႉ ပီမႂ်ႇၵူၼ်းၶိူဝ်းၼိုင်ႈလႄႈ ၵူၼ်းၶိူဝ်းၼိုင်ႈၼႆႉ မၼ်းဢမ်ႇမိူၼ်ၵၼ်။ ပေႃးဝႃႈ တူၺ်းဢဝ်ၼႂ်းပီမႂ်ႇၼၼ်ႉလႄႈ မိူဝ်ႈႁဵတ်းပီမႂ်ႇၼၼ်ႉ ပီႈၼွင်ႉဢၼ် လႅတ်းလႅတ်းသႅဝ်းသႅဝ်းၼၼ်ႉၵေႃႈ မၼ်းတိုၼ်းလႅတ်းၼႂ်းပီမႂ်ႇၼၼ်ႉ။ ပီႈၼွင်ႉဢၼ်တီႈ ၵတ်းၵတ်းယဵၼ်ယဵၼ် ဢၼ်ၼၼ်ႉၵေႃႈ ပဵၼ်ၶိူဝ်းၵူၼ်းၵတ်းယဵၼ် ၼႂ်းၶၢဝ်းပီမႂ်ႇၼၼ်ႉ။ ၵမ်းၼႆႉ ပေႃးမႃးၸႂ်ႉၼႂ်းမၢႆၽူင်းၼႆၵေႃႈ ၵူၼ်းဢၼ်ၵျိူၵ်ႈလွင်ႈၵတ်းယဵၼ်ၼႆႉ ပေႃးဢဝ်ဢၼ်လႅတ်းသႅဝ်းပၼ်ၼႆ ၶဝ်ဢမ်ႇဢဝ်ၶႃႈ။ ၶဝ်ဢမ်ႇၵျိူၵ်ႈ ၶဝ်ဢမ်ႇၵျိူၵ်ႈ ၶဝ်ဢမ်ႇၵျိူၵ်ႈ။ ၶဝ်ၵျိူၵ်ႈလွင်ႈၵတ်းလွင်ႈယဵၼ် လွင်ႈၵတ်းၵတ်းယဵၼ်ယဵၼ်ၼႆႉ ၶဝ်ၵျိူၵ်ႈ။ လွင်ႈဢၼ်လႅတ်းလႅတ်းသႅဝ်းသႅဝ်းၼႆႉ ၶဝ်ဢမ်ႇၵျိူၵ်ႈ။ ၼႆႉမၼ်းပဵၼ်မႃးၸွမ်း ၼႂ်းမွၵ်ႇႁူဝ်ၸႂ်ၽႂ်မၼ်းၶႃႈ။ ႁဝ်းၶႃႈမႃးတူၺ်း မိူင်းၶႄႇ လႄႈမိူင်းတႆး လႅၼ်လိၼ်ၸပ်းၵၼ် ဝၢၼ်ႈမိူင်းၼႆႉ လိၼ်ၸပ်းၵၼ်ၶႃႈ။ ဢၵျၢင်ႉၵူၼ်းသွင်မိူင်းၼႆႉ ပိူင်ႈၵၼ်ၽႃႉလႄႈလိၼ်။ မိူင်းၶႄႇၼႆႉ ပေႃးႁဵတ်းပီမႂ်ႇၼႆႉ ပိူၼ်ႈတူတ်ႇမွၵ်ႇတႅၵ်ႇၼႃႇ။ ပေႃးတူတ်ႇမွၵ်ႇတႅၵ်ႇၼႆ ၵူၼ်းၼႆႉတိုၼ်ႇ ၸဵမ်ၼူၵ်ႉ ၸဵမ်ၼူ ၸဵမ်ၽီ ၸဵမ်ၵူၼ်းၼႆႉ လႆႈယိၼ်းသဵင်မွၵ်ႇတႅၵ်ႇ တိုၼ်ႇမူတ်းဢႃႈ တိုၼ်ႇမူတ်းဢႃႈ။ ပေႃးဝႃႈလဵင်ႉၽီလဵင်ႉၸဝ်ႈၼႆႉ ပိူၼ်ႈၵၢဝ်ႇထိုင်ၽႃႉဝၢၼ်ႈၽီ ဝႆႈၽီမိူင်း ၶိူဝ်းၶဝ် ၽီၸိူဝ်ႉၶိူဝ်းၶဝ်ၼၼ်ႉ ပေႃးၶဝ်တိူင်ႇဢဝ်ၼႆ ၶဝ်တူတ်ႇမွၵ်ႇတႅၵ်ႇၶဝ်ၼႆႉ သဵင်မၼ်းပေႃးၼၼ်ႉပၼ်ႇလူင်းၵႂႃႇ ၵူႈၸွၵ်းၵူႈၸဵင်ႇ။ ပိူၼ်ႈ ဢၼ်ၼႆႉပဵၼ်ႁဵတ်းႁႂ်ႈၵူၼ်းပိူၼ်ႈလႅတ်း။ ၵူၼ်းလႅတ်းၼႆႉသမ်ႉ ၶဝ်ၸႂ်ႉၸိူင်ႉႁိုဝ်ၼႆ တူဝ်ၼပ်ႉၼႆႉ ၶဝ်ၸႂ်ႉတူဝ် 8။ တူဝ် 8 ၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈ။ ပေႃးဝႃႈတူဝ် 8 ၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်ၼႆဝႃႈ။ တူဝ် 8 ၼႆႉ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်။ ၶဝ်ဢဝ်တူဝ် 8 ဝႆႉၵႃႈလႂ်ၼႆ မိူင်းၶဝ်ၼႆႉ ၶဝ်ၸႂ်ႉ 38၊ 938၊ 538၊ 58၊ 858၊ 958၊ 168 ၼႃႇ 168။ 88 ၼႆႉ 8 ၼႆႉ မၼ်းၵေႃႈမီးယူႇတိၵ်းတိၵ်းဢႃႈ။ ဢမ်ႇဝႃႈဢဝ်သင်မႃးသႂ်ႇၵေႃႈ တူဝ် 8 ၼႆႉ တိုၼ်းၵႂႃႇယူႇဝႆႉယူႇ တီႈလႂ်တီႈၼိုင်ႈဢႃႈ တူဝ် 8 ၼႆႉ ၶဝ်ၵျိူၵ်ႈၼႃႇၼႃႇ။ ၵမ်းၼႆႉ ပေႃးမႃးတူၺ်းႁဝ်း ပေႃးမႃးတူၺ်းႁဝ်း ႁဝ်းၶႃႈၼႆႉသမ်ႉ ၵျိူၵ်ႈလွင်ႈၵတ်းယဵၼ် ၸႂ်ၵတ်းၸႂ်ယဵၼ် ဢမ်ႇႁိပ်ႈဢမ်ႇႁွၼ်ႉ ဢမ်ႇလိူတ်ႇဢမ်ႇမႆႈ ဢမ်ႇသုၵ်ႉဢမ်ႇသၵ်ႉ မီးပၵ်းမီးပိူင် မီးလွင်ႈယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ပေႃးပီမႂ်ႇႁဝ်းၼႆႉ ႁဵတ်းႁိုဝ်ၼႆ ႁဝ်းၼႆႉ ၶူဝ်းမႂ်ႇမႂ်ႇ ၵဵပ်းသိမ်းဝႆႉ သိုဝ်ႉဝႆႉ တွၼ်ႈတႃႇၼုင်ႈၼႂ်းပီမႂ်ႇၼႆႉ ဢၼ်လႂ်မႂ်ႇ ဢဝ်မႃးသႂ်ႇဢႃႈ။ ဢၼ်လႂ်ၶႅမ်ႉ ဢဝ်မႃးသႂ်ႇ၊ မီးၶမ်းၵေႃႈ ဢဝ်မႃးသႂ်ႇ၊ မီးၶူဝ်းမႂ်ႇၵေႃႈ ဢဝ်မႃးသႂ်ႇ၊ မီးၼိူဝ်ႉမီးပႃ ဢဝ်မႃးၵိၼ်ၸူးၵၼ်၊ မီးၶဝ်ႈလီၽၵ်းဝၢၼ် ဢဝ်မႃးၵိၼ်ၸူးၵၼ်။ ပေႃးဢမ်ႇၸႂ်ႈပီမႂ်ႇၼႆ ၶူဝ်းမႂ်ႇၼၼ်ႉၵေႃႈ မၢင်ပွၵ်ႈဢမ်ႇသႂ်ႇ၊ သႂ်ႇၶူဝ်းၵမ်မီး။ ၵူၺ်းၵႃႈ ပေႃးပီမႂ်ႇၼႆ လိူၵ်ႈမႃးသႂ်ႇၶူဝ်းမႂ်ႇ ၶမ်းမႂ်ႇ ယဝ်ႉၵေႃႈ တၢင်းၵိၼ်ဢၼ်ဝၢၼ်ဝၢၼ် ၼိူဝ်ႉၼင်ႇၼိူဝ်ႉ ပႃၼင်ႇပႃ ႁႃမႃးၸူးၵၼ်ႁေၵႄႈ ႁူမ်ႈၵၼ်ၵိၼ်ဝႅင်းၵၼ် ၵျေႃႇၵျေႃႇသိူဝ်းသိူဝ်း ႁေလႄႈ ၸႂ်ၼႆႉသမ်ႉ ၶုၵ်းၸႂ်လႆႈလွင်ႈလီ။ ပေႃးမိူင်းလႅင်းမႃးၼႃႇ ႁႅၼ်းၶဝ်ႈၸွမ်းတေႃႇၵႂႃႇတၢင်ႇၸဝ်ႈမိူင်း၊ ႁႅၼ်းၶဝ်ႈၸွမ်းတေႃႇၵႂႃႇတၢင်ႇၵွင်းမူး၊ ႁႅၼ်းၶဝ်ႈၸွမ်းတေႃႇလူႇၽြႃးပဵၼ်ၸဝ်ႈ ႁဵတ်းၶဝ်ႈလီၽၵ်းဝၢၼ် ၵၼ်ႇတေႃးၵူၼ်းထဝ်ႈၵူၼ်းၵႄႇ သၢၵ်ႈၵီႈ ၵူၼ်းထဝ်ႈၵူၼ်းၵႄႇ ၵူၼ်းဢၼ်ပဵၼ်ၵူၼ်းထဝ်ႈ ၵႂႃႇၶိုၼ်ႈၵၢၼ်ႇၶိုၼ်ႈၵျွင်း ၵႂႃႇၵၢပ်ႈသွမ်း ပေႃးလႆႈၵၢပ်ႈသွမ်း ၸဝ်ႈသြႃႇၶဝ်ၵေႃႈ ပၼ်ၽွၼ်း ႁေႃးတြႃးပၼ် လႆႈႁပ်ႉၽွၼ်း လႆႈလူႇတၢၼ်း လႆႈယၢတ်ႇၼမ်ႉ လႄႈၵေႃႈ လႆႈၵျေႃႇၸႂ် သိူဝ်းၸႂ် ၸႂ်ၵတ်းၸႂ်ယဵၼ် ၸႂ်ၵတ်းၸႂ်ယဵၼ်။ ၵမ်းၼႆႉသမ်ႉ ၶဝ်ႈမုၼ်းဢၼ်ၵႂႃႇဝႆႈၸဝ်ႈမိူင်းၵေႃႈဝႃႈ ထုင်းၸၢမ်ၼႆႉ ႁႂ်ႈမီးလုၵ်ႈလၢၼ်လၵ်းလႅမ် ႁႂ်ႈမီးလုၵ်ႈတဵမ်ဝၢၼ်ႈ ႁႂ်ႈမီးလၢၼ်တဵမ်မိူင်း ႁႂ်ႈမီးၸိူဝ်ႉယႂ်ႇၶိူဝ်းလူင်။ ပိူၼ်ႈၵေႃႈတႅပ်းဢဝ်ၵူၺ်ႈၼႆႉ ပဵၼ်ႁိူဝ်း ပဵၼ်ႁိူဝ်း ပိူၼ်ႈဢဝ်ၵႂႃႇလူႇၸဝ်ႈမိူင်း။ တီႈၸဝ်ႈမိူင်းၵေႃႈမီးၵူၺ်ႈ ပိူၼ်ႈၵႂႃႇလူႇတူၼ်ႈၵူၺ်ႈ ၼေႃႇၵူၺ်ႈ ႁိူဝ်းၵူၺ်ႈ ၵူၺ်ႈၼႆႉ ပွင်ႇဝႃႈပဵၼ်ဝၢၼ်လူင်။ ဢွႆႈၼၼ်ႉသမ်ႉဝႃႈ မိူၼ်ၸိူင်ႉဝႃႈ လၵ်းလႅမ်ၼႆဝႃႈ ဢွႆႈၼႆႉသမ်ႉ မၼ်းဝၢၼ် တူၼ်ႈမၼ်းဝၢၼ် မၼ်းၸဵမ်း။ တူၼ်ႈၵူၺ်ႈ တူၼ်ႈဢွႆႈ ဢဝ်ၵႂႃႇလူႇၸဝ်ႈမိူင်း၊ ၵူၺ်ႈ ဢဝ်ၵႂႃႇလူႇပဵၼ်ႁိူဝ်း ပဵၼ်ႁိူဝ်း။ ႁဵတ်းၶဝ်ႈတူမ်ႈလႅမ် ႁဵတ်းၶဝ်ႈယႃႇၵူႉ ၸိူဝ်းၼႆႉၵႂႃႇလူႇ။ ၽိင်ႈငႄႈသွင်မိူင်းၼႆႉ သမ်ႉပေဝႃႈၸပ်းၵၼ်ၵေႃႈ တၢင်းႁဵတ်းၵေႃႈဢမ်ႇမိူၼ်ၵၼ်၊ ၽိင်ႈငႄႈၵေႃႈဢမ်ႇမိူၼ်ၵၼ်။ ၵမ်းၼႆႉ ပေႃးမႃးၸႂ်ႉတူဝ်ၼပ်ႉၼႃႇ ပီႈၼွင်ႉတႆး ၵျိူၵ်ႈတူဝ်ႁၢင်ႈၼႆႉ ၵျိူၵ်ႈတူဝ်သွင်။ တူဝ်သွင်ၼႆႉ ၶႃႈႁၼ်ၶဝ်ၵျိူၵ်ႈၼႃႇ ႁႄႉပိူၼ်ႈတင်းလၢႆဢႃႈ။ တူဝ်သွင်ၼႆႉ တူဝ်သွင်ၼႆႉ မၼ်းပဵၼ်ပဵတ်းဢၼ်တီႈယူႇၼိူဝ်ၼမ်ႉႁေၵေႃႈ လုၺ်းလူင်းၵႂႃႇၼႆႉ။ တူဝ်သွင်ၼႆႉပဵၼ်ပဵတ်း။ ပဵတ်းဢၼ်လူၺ်းၼမ်ႉၼၼ်ႉၼႃႇ ဢဝ်တိၼ်တမ်းၼိူဝ်ၼမ်ႉႁေၵေႃႈ ၶွင်ႈႁဵတ်းၼႆၵႂႃႇ ႁဵတ်းၼႆၵႂႃႇ တူဝ်သွင်ၼႆႉ။ ပဵတ်းၼႆႉၵေႃႈ မၼ်းၵေႃႈယူႇၼိူဝ်ၼမ်ႉ မၼ်းၵတ်းယဵၼ်။ ၵူၼ်းဢၼ်ၵျိူၵ်ႈတူဝ်သွင်ၼႆႉ ယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ယဝ်ႉၵေႃႈ ၵၢၼ်ငိုၼ်းလီၼႃႇ ၵၢၼ်ငိုၼ်းလီ မီးငိုၼ်း။ ၵူၺ်းၵႃႈ ၸႂ်ဢွၼ်ႇ ၸႂ်ဢူၼ်ႈဢွၼ်ႇ မိူၼ်ၸိူင်ႉၼင်ႇ မႄႈၸဝ်ႈၵျေးၸူးၼႃႇ၊ ၸႂ်ဢူၼ်ႈဢွၼ်ႇ မိူၼ်မႄႈၼႃႇ။ သွင်ၼႆႉ တႆးၵေႃႉမၼ်း ဢၼ်လီလိူဝ်ပိူၼ်ႈ 24၊ 26၊ 28၊ 29 ဢၼ်ၼႆႉ ၶႅမ်ႉလိူဝ်ပိူၼ်ႈၼႃႇ။ 22၊ 23၊ 24၊ 25၊ 26၊ 28၊ 29 မီးၵႃႈၼႆႉၵူၺ်း။ ၼႆႉၵေႃႈ လၢတ်ႈၼႄလွင်ႈ ၸႂ်ဢွၼ်ႇလႄႈၸႂ်ၶႅင် လႄႈ ၽိင်ႈငႄႈမိူဝ်ႈပီမႂ်ႇ မၼ်းမီးၽွၼ်း မၼ်းႁဵတ်းႁႂ်ႈႁူဝ်ၸႂ်ၵူၼ်းပဵၼ်ၸိူင်ႉၼၼ်မႃး။ ၶႃႈၼႄႉၼမ်းဝႃႈတႄႉ ပေႃႈမႄႈပီႈၼွင်ႉၶဝ် လူဝ်ႇၸႂ်ႉ 6359၊ 6359၊ 6395 ၼႃႇ။ ပေႃးဝႃႈၸႂ်ႉ 6395 ၼႆႉ ၶႃႈတေလၢတ်ႈၼႄ ဢထိပ်ႉပႄႇ။ ႁူၵ်း ပွင်ႇဝႃႈမီးငိုၼ်းၼႃႇ၊ ပွင်ႇဝႃႈမီးငိုၼ်းၼႃႇ ႁူၵ်းၼႆႉ။ 63 တၢင်းႁၵ်ႉလီ ငိုၼ်းလီ။ 639 ႁဵတ်းသင်ၵေႃႈပေႉပိူၼ်ႈ၊ ႁဵတ်းသင်ၵေႃႈပေႉပိူၼ်ႈ။ လၢတ်ႈသင်ႁဵတ်းသင်ၵေႃႈ ပေႉပိူၼ်ႈၵူႈမဵဝ်းၶႃႈ။ 63 639။ 95 ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းလွပ်ႈၶွပ်ႇ ပဵၼ်ၵူၼ်းတီႈမီးတၢင်းႁူႉ ၵူႈၽၢႆႇၽၢႆႇ ၵူႈပၢႆးပၢႆး ပဵၼ်ၵူၼ်းမီးၸႂ်ၽဵင်ႇပဵင်း မီးၸႂ်တြႃးၽဵင်ႇပဵင်း မီးၸႂ်ထမ်းတြႃးၽဵင်ႇပဵင်းၼႃႇ 95 ၼႆႉ။ ၶႃႈဝႃႈ ပီႈၼွင်ႉႁဝ်း ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် လူဝ်ႇလႆႈၸႂ်ႉ 6395 ပေႃးပဵၼ်ၵူၼ်းၸၢႆး ၶႅမ်ႉယဝ်ႉ။ ပေႃးပဵၼ်ၵူၼ်းယိင်းၸမ်ႉ 42895 42895 ပေႃးပဵၼ်ၵူၼ်းယိင်း ၼႄႉၼမ်းပၼ် တူဝ်ၼပ်ႉပီမႂ်ႇ ႁႂ်ႈမီးငိုၼ်းၼမ်ၶမ်းၼမ် လီယဝ်ႉႁႂ်ႈလီထႅင်ႈ မၢၵ်ႈမီးယဝ်ႉႁႂ်ႈမၢၵ်ႈမီးထႅင်ႈ ၶိုၼ်ႈယႂ်ႇႁႂ်ႈၶိုၼ်ႈယႂ်ႇထႅင်ႈ ၶႅမ်ႉယဝ်ႉႁႂ်ႈၶႅမ်ႉထႅင်ႈ။ ၶႃႈမႃးၼႄႉၼမ်းၸိူင်ႉၼႆၶႃႈ။ မႂ်ႇသုင်ပီမႂ်ႇၶႃႈ ပီမႂ်ႇ 1385 ၶႃႈ။ ၶႃႈသႅင်မိူင်းလီၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈမေႃႁၵ်ႉၵၼ် ယွၼ်းႁႂ်ႈမေႃၽွမ်ႉၵၼ် ယွၼ်းႁႂ်ႈမေႃပွင်ႇၸႂ်ၼိူဝ်ၵၼ် ဝႆႉၸႂ်ယဵၼ်ၸႂ်ယၢဝ်း ႁဵတ်းၵေႃႉၵၼ် ပုၼ်ႈတႃႇပူၵ်းပွင် ၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတၢင်းမိူဝ်းၼႃႈ။ ယွၼ်းႁႂ်ႈမေႃႁၵ်ႉၵၼ် မေႃၽွမ်ႉၵၼ် လႄႈ မၢၵ်ႈမီးၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။